လူင်းၵၼ်ၼႃႇ မၼ်းသုမ်း လိူင်ႈယိူဝ်ႈပၼ်ႁဝ်းပဵၼ်ႁူး ပဵၼ်ႁူး ၶဝ်ႈၼႂ်းႁူးၼႆႉၼေႃႈ။ Help! ယိုဝ်းၵွင်ႈပွတ်းႁဝ်း ယိုဝ်းၵွင်ႈ ၸဝ်ႈသြႃႇတေမိူဝ်းယဝ်ႉ။ ယၢင်ႈၼႄပွႆးၼႆႉၼႆႉ။ မၼ်းပေႃးထႅင်ႈ။ I got supplies. I got supplies. မေႃးၵႂႃႇဢၼ်ၼၼ်ႉ ဢိူဝ်ႈ မေႃးၼၼ်ႉလႄႈၼေႃႈ။ ဢၼ်ၼၼ်ႉ ဢဝ်ပႆႁႂ်ႈၼႆ။ ဢၼ်ၼၼ်ႉလႄႈ။ ၸမ်ယဝ်ႉၵူၼ်း။ မႃးလူင်းၵႃးမႃးပဵၼ်ႁၢင်ႈၵူၼ်း ဢဝ်ၶိုၼ်ႈၼၼ်ႉလႄႈ လႅင်းၵေႃႈၸႂ်ႈ ဝတ်ႉတဵဝ်းမူႇ Marked a location. မၼ်းၵေႃႈတူဝ်ၼႃႇ ယိင်းမေႃပၢင်ႇပၢင်ႇ။ ၶိုၼ်းၵုမ်ႇႁႅင်းၵၼ်။ ၼၼ်ႉၼႆႉ ၸဵမ်ၾႆးၵေႃႈ ဢမ်ႇတၢႆမႃး။ Awesome. ဢိူဝ်ႈ တၢႆယဝ်ႉဝႃႈ။ တၢႆယဝ်ႉ မႃၼၼ်ႉ ပဵၼ်ၼၼ်ၼႃႇ။ Help! Marked a location. ဝတ်ႉၵူႈတၢင်းမႃး မႃးၼွၼ်း။ ဢူဝ်ႈ ပိင်းပၢင်ႇ ပိင်းပၢင်ႇ။ Please recall me. ဢဝ်မႃးၵွၼ်ႇလႆႈၼႃႇ တူဝ်တူဝ်ၼႆႉ။ မၼ်းဝႃႈၼႆ။ ဢဝ်ႁႂ်ႈၶိုၼ်ႈ ႁႂ်ႈၶိုၼ်ႈလႆႈ။ တၢႆယဝ်ႉ။ Help! ဢၢႆႈယွၵ်ႇၼႃႇ မႃးဝႄႉၶီႇသူၵွၼ်ႇၼႃႇ ၼုမ်ႇတူင်ႉတႅမ်ႇၼႃႇ။ ဢူဝ်ႈ ၼႆႉၶႄႉၵၼ်မႃး မၼ်းတင်းပေႃးၶီႇသူၼႃႇ။ ၵေႃႈႁၼ်သမ်ႉမွၵ်ႈမႃးၼႃႇ။ ၵိုတ်းၵႃႈလႂ်ဝႃႈ။ ဢဝ်မႃးပွင်ႇဢဝ် ဢူၺ်း ၵဝ်ၵိၼ်ၼမ်ႉၸဵမ်လႄႈဝႃႈ ၵဝ်ဢမ်ႇလႅၼ်ႈလႆႈၵူၺ်းၼႃႇ။